မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 25 ၼႆၶႃႈၼေႃႈ။ ၼႂ်းဝၼ်းထီႉ 25 ဝၼ်းထီႉ 24 လႆႈလူင်းဝႆႉပၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းပေႃးမီးၼႆၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ၼႂ်းဝၼ်းထီႉ 25 6 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေဢဝ်ႁူဝ်ၶေႃႈၶၢဝ်ႇ ၵူၼ်းမိူင်းႁၢႆ တီႈၸႄႈဝဵင်းလၢႆးၶႃႈ လႄႈ မႃး သိုၵ်းမၢၼ်ႈဢဝ်မၢၵ်ႇလူင်ပွႆႇသႂ်ႇ တီႈၼႂ်းဝဵင်းၵျွၵ်ႉမႄးၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးဢဝ်ၶၢဝ်ႇဢၼ်တီႈ ၵူၼ်းႁၢႆတီႈလၢႆးၶႃႈၼႆႉ ဢွၼ်တၢင်းၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 23 ၼၼ်ႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 23 6 လိူၼ် ပီ 2025 ၼၼ်ႉၶႃႈ ပိုၼ်ၽၢဝ်ႇႁႃၵူၼ်းႁၢႆ ၸၢႆးသႃႇဢွင်ႇ ၸၢႆးသႃႇဢွင်ႇ လၢႆးၶႃႈၼႆၶႃႈၼေႃႈ။ ၸၢႆးသႃႇဢွင်ႇ ဢႃႇယု 33 ပီ ၵေႃႉပဵၼ်ၸဝ်ႈၽူဝ် ၼၢင်းၼွင်ႉၽဵင်း လႄႈ ၵေႃႉပဵၼ်လုၵ်ႈၸၢႆး လုင်းသၢင်ပူးဢွင်ႇ မႄႈပႃႈသႅင်ဢွင်ႇ ၶဝ် ဢၼ်ယူႇပွၵ်ႉၶူဝ်ၼွင်လူင် ပွၵ်ႉ 5 ဝဵင်းလၢႆးၶႃႈ မိူင်းတႆးပွတ်းၸၢၼ်းၼၼ်ႉ မိူဝ်ႈၼႂ်းဝၼ်းထီႉ 22 6 လိူၼ် ပီ 2025 ယၢမ်းၼႂ်ၸဝ်ႉ ဝႃႈတေၵႂႃႇႁဵတ်းၼႃးၼႆသေ ႁေႃႈထူဝ်းလႃးၵီႇ ဢွၵ်ႇႁိူၼ်းၵႂႃႇ။ မၼ်းၸၢႆးလၢတ်ႈဝႃႈ လူဝ်ႇထူၺ်ႈၵႃႈလႄႈ ၶမ်ႈၼၼ်ႉ တေၼွၼ်းတီႈထဵင်ၼႃး။ ထိုင်မႃးယၢမ်းၵၢင်ၶမ်ႈ မွၵ်ႈ 8 မူင်း မၼ်းၸၢႆးၶိုၼ်းသိုပ်ႇၽူၼ်းလၢတ်ႈမႃးတၢင်းႁိူၼ်းဝႃႈ မီးၵူၼ်းသိုၵ်းၶဝ်မႃးၸႅတ်ႈထၢမ်မၼ်း။ ပီႈဢၢႆႈၶဝ်ဝႃႈ မၼ်းၸၢႆးဢမ်ႇမီးတၢင်းၽိတ်းသင် ဢမ်ႇလူဝ်ႇၵူဝ် ဝၢႆးၼၼ်ႉယဝ်ႉ ၵပ်းသိုပ်ႇဢမ်ႇလႆႈ ၵူၼ်းသိုၵ်းၽၢႆႇလႂ်ၼႆၵေႃႈ ယင်းပႆႇတၼ်းလႆႈထၢမ် တႄႇဢဝ်ၼၼ်ႉမႃး ၵပ်းသိုပ်ႇဢမ်ႇလႆႈ ၵပ်းသိုပ်ႇဢမ်ႇလႆႈ။ ၼႂ်းဝၼ်းထီႉ 23 ၼႆႉ တၢင်းႁိူၼ်းၵႂႃႇသူင်ႇႁေႃႇၶဝ်ႈၼႂ်းၼႃးၵေႃႈ ဢမ်ႇလႆႈႁၼ်မၼ်းၸၢႆးယဝ်ႉ။ ၵိုတ်းဝႆႉထူဝ်းလႃးၵီႇမၼ်းၸၢႆးသေ ဝၢၼ်ႇၶဝ်ႈဝၢၼ်ႇၽၵ်းမၢၵ်ႇမိူဝ်ဝႆႉ။ ၵူၼ်းႁိမ်းႁွမ်းၼၼ်ႉတႄႉ လၢတ်ႈဝႃႈ ၶမ်ႈဝႃးယၢမ်း 8 မူင်းပၢႆ လႆႈငိၼ်းသဵင်ၵႃးႁေႃႈလတ်းၵႂႃႇ။ မိူဝ်ႈၼႆႉ တေႃႇထိုင်ၵၢင်ၶမ်ႈ 10 မူင်းၵေႃႈ ယင်းပႆႇႁၼ်မႃးၶိုၼ်း။ ပေႃႈမႄႈ လုၵ်ႈမေး လႄႈ ၼွင်ႉတၢင်းႁိူၼ်း ပဵၼ်ဢၼ်ၼွင်ႇတႃႉမႆႈၸႂ်ၸွမ်းတႄႉတႄႉ။ သင်ၽႂ်လႆႈထူပ်းႁၼ် လႆႈႁူႉၸွမ်းၶၢဝ်ႇမၼ်းၸၢႆးၼႆ ၶႅၼ်းတေႃႈ ၵပ်းသိုပ်ႇလၢတ်ႈပၼ်မႃး ပၼ်တၢင်းႁိူၼ်း ၸွမ်းၼင်ႇမၢႆၾူၼ်းဢၼ်တီႈ ဢၼ်ပႃးၼႂ်းၶွမ်ႇမႅၼ်ႉၼၼ်ႉ ၼႆႉသေၵမ်း။ မူႇလႂ်ၸုမ်းလႂ် လႆႈႁွင်ႉဝႆႉၼႆၵေႃႈ ယွၼ်းမႅတ်ႉတႃႇယႂ်ႇၼမ် ၶႅၼ်းတေႃႈပွႆႇမႃးပၼ်ၶိုၼ်းသေၵမ်းၼႆယူႇယဝ်ႉ။ ၽူႈသူင်ႇၶၢဝ်ႇ ပီႈၼွင်ႉၸၢႆးဢွင်ႇသႃႇ ဝဵင်းလၢႆးၶႃႈၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ မၼ်း ပေႃးဝႃႈၸုမ်းသိုၵ်းၼႆ ၼႂ်းၸုမ်းသိုၵ်းၼႆႉ မၼ်းမီးလၢႆမူႇလၢႆၸုမ်းႁႃႉၼႆ ဢမ်ႇမီးလၢႆမူႇလၢႆၸုမ်းၶႃႈ။ တေမီးသိုၵ်းဝႃႉ UWSA တေမီးသိုၵ်း SSPP လႄႈ ၽၢႆႇဢွၵ်ႇၸႄႈဝဵင်းလၢႆးၶႃႈ သမ်ႉတေမီးၸုမ်း RCSS။ ၼႂ်းသၢမ်ၸုမ်းၼႆႉ ၽႂ်လႂ်တေလႅပ်ႈထၢင်ႇထိူမ်သေပိူၼ်ႈၼႆ ဢၼ်ၼႆႉ ပီႈၼွင်ႉၶဝ် ၶိုၼ်းထတ်းတူၺ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းထတ်းႁၼ်ၼႆႉတႄႉ မီးပီႈၼွင်ႉၶဝ် သူင်ႇၶၢဝ်ႇမႃးပၼ်ၶႃႈႁဝ်းၸၢႆးဝၼ်းဝႃႈ ပီႈၼွင်ႉၼႂ်းမူႇၸုမ်းႁဝ်းၶႃႈၼႆၶႃႈၼေႃႈ ဢၼ်ပဵၼ်မူႇၸုမ်းၶူဝ်းၶဵဝ်ၶႃႈ သူင်ႇၶၢဝ်ႇမႃးပၼ်ၶႃႈႁဝ်းၸၢႆးဝၼ်းၼၼ်ႉ ပဵၼ်ၸိူင်ႉႁိုဝ်ၼႆ မိူဝ်ႈလဵဝ်တႄႉ ၼႃႈတီႈတၢင်းမိူင်းၼွင်ၼႆႉ ၶႃႈႁဝ်းဢမ်ႇလႆႈယူႇ မႃးတူၵ်းတၢင်းလၢႆးၶႃႈယဝ်ႉ။ ဢၼ်မႃးတူၵ်းတၢင်းလၢႆးၶႃႈၼႆႉ သမ်ႉမႃးႁဵတ်းၼႃႈၵၢၼ်သင်လႃႇ ၼွင်ႉၸၢႆးၼႆ တေထၢမ်ၵႂႃႇၸိူင်ႉၼၼ် သမ်ႉဝႃႈမႃးဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈလၢတ်ႈၼႄတႅတ်ႈတႅတ်ႈတေႃးတေႃးၶႃႈၼေႃႈ။ မႃးဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉၼႆၶႃႈၼႃႈ။ မႃးဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉ ၵမ်းၼႆႉ ၸုမ်းၵျႃႇၽႅၼ်ႉ ၸုမ်းၶႄႇမေႃလႅၼ်ၼႆႉ ထိုင်တီႈလႂ်ၼႆ ၵူၼ်းမိူင်းတေလႆႈတူၵ်းတၢင်းယၢပ်ႇၽိုတ်ႇတီႈၼၼ်ႈ။ ၵွပ်ႈပိူဝ်ႈသင်လႄႈၼႆ ၶဝ်တူၺ်းၼႃႈႁိူၼ်းတႃယေးပိူၼ်ႈ ပေႃးဝႃႈလႅပ်ႈပဵၼ်ၵူၼ်းမီး ၵူၼ်းမၢၵ်ႈၵူၼ်းမီး မီးၼႃႈမီးတႃဢိတ်းဢွတ်းၸိူင်ႉၼႆ ၶဝ်တေၺွပ်းဢဝ်ၵႂႃႇသေယဝ်ႉ တႃႇတေႁွင်ႉဢဝ်ၵႃႈထႆႇတူဝ်ၸႃႉၵႂႃႇၸိူင်ႉၼႆၼႆ မၼ်းပဵၼ်ၸုမ်းၵျႃႇၽႅၼ်ႉ။ ႁိုဝ် ဢၼ်မႃးဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼႆႉ သမ်ႉပဵၼ်ၽႂ်ၶႃႈလႃႇၼႆ သမ်ႉပဵၼ် ၸုမ်းသိုၵ်းဝႃႉ UWSA လႄႈ SSPP ၵေႃႈပဵၼ်ႁူမ်ႇလူမ်ႈတင်းပိုၵ်း ဢၼ်ပႂ်ႉယၢမ်းဝႆႉသၢမ်ထၢပ်ႈၼၼ်ႉၼႆ ထၢပ်ႈထီႉၼိုင်ႈ တေပဵၼ်ဝႃႉ UWSA၊ ထၢပ်ႈထီႉသွင် တေပဵၼ်ၸုမ်းသိုၵ်း SSPP၊ ထၢပ်ႈထီႉသၢမ် တေပဵၼ်သိုၵ်းၵူၼ်းမိူင်း ႁိုဝ် ဢမ်ႇၼၼ် ပဵၼ်ၵူၼ်းမိူင်းႁပ်ႉၸၢင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ၵူၼ်းႁဝ်းလႆႈထူပ်းၽေးယူႇဝၼ်းဝၼ်း ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ဢၼ်ၵူၼ်းႁဝ်းလႆႈထူပ်းၽေးယူႇ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်မႃးၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလၢတ်ႈၵႂႃႇၸိူဝ်းၼႆႉ သင်ဝႃႈလႆႈမီးလွင်ႈတုမ်ႉတိူဝ်ႉ လႄႈ ဢမ်ႇၸႂ်ႈလွင်ႈတႄႉၼႆ တွပ်ႇထဵင်ၶိုၼ်းမႃးလႆႈၶႃႈၼႃႈ။ ၵမ်းၼႆႉ ၶႃႈႁဝ်းတေမႃးလၢတ်ႈၼႄထႅင်ႈ လွင်ႈဢၼ်ပီႈၼွင်ႉၶဝ်လႆႈႁၼ် ဢၼ်ၶႃႈႁဝ်းၸၢႆးဝၼ်းတေလၢတ်ႈၵႂႃႇၼႆႉၵေႃႈ ၵဵဝ်ႇၶွင်ႈၵၼ်တင်းၸုမ်းၵျႃႉၽႅၼ်ႉၼႆၶႃႈၼေႃႈ။ တီႈၵဵဝ်ႇၶွင်ႈၵၼ်တင်းၸုမ်းၵျႃႉၽႅၼ်ႉၶႃႈ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်မႃးတီႈၽူႈႁၵ်ႉၸိူဝ်ႉၸၢတ်ႈၶဝ် ၼႂ်းၸုမ်းၶူဝ်းၶဵဝ် SSPP ႁဝ်းၶႃႈၼႆၶႃႈၼေႃႈ။ ဝႃႉၶူဝ်းၶဵဝ်ဢၼ် ဝႃႉလႄႈၶူဝ်းၶဵဝ်ႁဝ်း ဢၼ်မႃးယူႇဝႆႉတီႈၼႂ်းၸႄႈဝဵင်းလၢႆးၶႃႈၼႆၶႃႈၼေႃႈ။ ၼႂ်းၸႄႈဝဵင်းလၢႆးၶႃႈၼႆႉ တေပဵၼ်ၼႂ်းဢိူင်ႇဝၢၼ်ႈထီႇၼႆၶႃႈၼေႃႈ၊ ၼႂ်းဢိူင်ႇဝၢၼ်ႈထီႇ သလၢႆးၶုမ်ႇ ၽၢႆႇတူၵ်းႁူဝ်ၼမ်ႉၼွင်ႁိူဝ်း ထႅင်ႈၵႃးလူင် မွၵ်ႈ 60 လမ်း မွၵ်ႈ 60 လမ်း မႃးမီးယူႇတီႈၼႂ်းပႃႇထိူၼ်ႇ ၽၢႆႇတူၵ်းႁူဝ်ၼမ်ႉ မၼ်းၼၼ်ႉတႄႉ ႁူႉယူႇႁႃႉ ဢမ်ႇႁူႉႁႃႉၼႆတႄႉၵေႃႈ ဢဝ်မႃး ယႃႇၼွမ်းၶႃႈၼေႃႈ၊ တူဝ်လိၵ်ႈဢမ်ႇပေႃးပီႇလီၼႆၶႃႈ။ ယူႇႁႃႉ ဢမ်ႇႁူႉၼႆ ဢၼ်ၼၼ်ႉ ၶူဝ်းၶဵဝ် ပဵၼ်ၵေႃႉဢွၼ်ႁူဝ်ထူဝ်းၼႃႈလႄႈ ဢဝ်ၸုမ်းဝႃႉ လႄႈ ၸုမ်းၵျႃႉၽႅၼ်ႉ မႃးဝႆႉတီႈ ၽၢႆႇတူၵ်းဝၢၼ်ႈၼွင်ႁိူဝ်း ၽၢႆႇတူၵ်းဝၢၼ်ႈၼွင်ႁိူဝ်းၼႆၶႃႈၼေႃႈ။ ၽၢႆႇတူၵ်းဝၢၼ်ႈၼွင်ႁိူဝ်း မႃးယူႇဝႆႉၼႂ်းပႃႇထိူၼ်ႇၸိူဝ်းၼၼ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်တီႈမိူင်းလၢႆးၶႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ပဵၼ်ၸိူင်ႉႁိုဝ်ၶႃႈ ပေႃးဝႃႈဢဝ်မႃးယဝ်ႉၼႆၵေႃႈ ႁူမ်ႇလူမ်ႈၵုမ်းထိင်းပၼ် ယႃႇႁႂ်ႈၵူၼ်းမိူင်းၼၼ်ႉ လႆႈတုၵ်ႉၶတၢင်းယၢပ်ႇၽိုတ်ႇတႄႉ တေလီယူႇၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမၼ်းမီးလွင်ႈလီဢိၵ်ႇလွင်ႈၸႃႉၶႃႈ ၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈ ထွမ်ႇလီလီၶႃႈၼႃႈ။ ယႃႇပေၸင်းၵူၼ်းဢွၵ်ႇၶၢဝ်ႇ ယႃႇပေဝႃႈၵူၼ်းဢွၵ်ႇၶၢဝ်ႇၼၼ်ႉၸပ်းၽၢၵ်ႇၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢွၵ်ႇၶၢဝ်ႇႁေၸပ်းၽၢၵ်ႇ ဢၼ်ဝႃႈၼၼ်ႉ မၼ်းမီးၶႃႈ။ ပေႃးဢမ်ႇၸႂ်ႈလွင်ႈတႄႉ ပိူၼ်ႈတိုၼ်းဢမ်ႇလၢတ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလႆႈလၢတ်ႈဢွၵ်ႇမႃးၸိူဝ်းၼႆႉၼႆႉ ပေႃးဢမ်ႇၸႂ်ႈၵူၼ်းၼႂ်းမုၵ်ႉၸုမ်း ဢၼ်ႁူႉႁၼ်ၸွမ်းတႄႉတႄႉၼၼ်ႉၼႆႉ မၼ်းတိုၼ်းဢမ်ႇပဵၼ်လႆႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလၢတ်ႈဢွၵ်ႇၼႆႉ ပဵၼ်လွင်ႈတၢင်းဢၼ်ၼႂ်းမုၵ်ႉၸုမ်း ဢၼ်ဢဝ်ႁူမ်ႇလူမ်ႈလႄႈ ပဵၼ်လွင်ႈတၢင်းဢၼ်ႁၼ်တႂ်ႈတႃ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်ဢဝ်မႃးၼႆႉၼႆႉ တႃႇၵႃး 60 လမ်းၼႆႉၼႆႉ ၵမ်ႈၽွင်ႈတေဢဝ်မႃး ဢၼ်ပဵၼ်ၵူၼ်း ၼၢင်းယိင်းၼုမ်ႇဢွၼ်ႇ ဢၼ်ပဵၼ်ၸၢဝ်းၶိူဝ်း တၢင်ႇၸၢဝ်းၶိူဝ်းၼၼ်ႉ ဢၼ်တေမႃးႁဵတ်းၵူၼ်းမေႃပႅတ်ႉမေႃလႅၼ် ၼိူဝ်ဢွၼ်ႇလၢႆး လဵၼ်ႈၶွမ်းၵျၢင်ႇႁိုဝ် လဵၼ်ႈၶွမ်ႇပိဝ်ႇတႃႇၵျၢင်ႇႁိုဝ် ၸိူဝ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉ ပေႃးဝႃႈဢဝ်မႃးၼႆ တေဢဝ်ၽႃႈလမ်ၼၼ်ႉ ပိၵ်ႉႁူပိၵ်ႉတႃမူတ်းသေယဝ်ႉၵေႃႈ တေဢဝ် ၸင်ႇၵွႆႈဢဝ်လူင်းၵႃးၼႆၶႃႈၼေႃႈ။ ပေႃးဝႃႈဢဝ်လူင်းၵႃးယဝ်ႉၼႆၵေႃႈ ဢၼ်ပဵၼ်ၵူၼ်းဢဝ်ႁူမ်ႇလူမ်ႈၼၼ်ႉ ထၢပ်ႈထီႉၼိုင်ႈၼၼ်ႉ တေပဵၼ်ဝႃႉၶႃႈ။ ၼၢင်းယိင်းသၢဝ်ဢွၼ်ႇႁိုဝ် ဢမ်ႇၼၼ် ပဵၼ်ၵူၼ်းတၢင်ႇၸၢဝ်းၶိူဝ်း ဢမ်ႇဝႃႈၵူၼ်းၸၢႆး ပေႃးဢမ်ႇႁဵတ်းၸွမ်းၼင်ႇၶေႃႈၸီႉသင်ႇ ဢၼ်ၶဝ်သင်ႇၼၼ်ႉၼႆၸိုင် တေၺႃးတွင်ႉ တေၺႃးလွင်ႈတၢင်းယၢပ်ႇၽိုတ်ႇ တေၺႃးပၼ်တၢမ်ႇ ၵမ်ႈၽွင်ႈၼႆႉ ဢမ်ႇႁဵတ်းၸွမ်း ထိုင်တီႈပေႃးလႆႈသဵင်ႈသၢႆၸႂ်ၵႂႃႇၼႆၵေႃႈမီးၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇမီးၵႃႈၶၼ်သင်ၼႆ ဢၼ်ၼႆႉၵေႃႈ တေႁၼ်တႂ်ႈတႃလႄႈ သွင်ႁူႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈဢိတ်းၼိုင်ႈ။ သင်ဝႃႈ တိုၵ်ႉႁၼ်ဝႃႈ ၵူၼ်းမိူင်းတႆးႁဝ်းၼႆႉ တိုၵ်ႉပဵၼ်ၵူၼ်းမိူင်း တိုၵ်ႉပဵၼ်တႆးၸႅတ်ႈ ယႃႇပႅတ်ႈၸိူဝ်ႉႁိုဝ် ငိူၼ်ႈၶႆႈတူဝ်ၸဝ်ႈၵဝ်ႇႁေ ၵႂႃႇဢဝ်ႁူမ်ႇလူမ်ႈပၼ်ပိူၼ်ႈယဝ်ႉ ပေႉၵိၼ်ၶိုၼ်းတႆးႁဝ်းၶႃႈၼၼ်ႉၼႆ တွင်းပၢၼ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ သင်ဝႃႈ ပိၼ်ႇပၢႆႇလႅၵ်ႈလၢႆႈလႆႈ ဝၼ်းၼႆႉၸိုင် ပိၼ်ႇပၢႆႇလႅၵ်ႈလၢႆႈဢိတ်းၼိုင်ႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ ပဵၼ်ၵူၼ်းမိူင်းၵေႃႉၼိုင်ႈၵူၺ်း ဢမ်ႇၸၢင်ႈမီးဢႃႇၼႃႇသင် တႃႇတေႁဵတ်းႁႂ်ႈသူၸဝ်ႈယွမ်းလႆႈ ႁဵတ်းၸွမ်းၼင်ႇၶေႃႈၵၢင်ၸႂ်ၵူၼ်းမိူင်းၼၼ်ႉၵေႃႈ တေဢမ်ႇပဵၼ်လႆႈၶႃႈၼႃႇ တေဢမ်ႇပဵၼ်လႆႈ။ တေဢမ်ႇပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈႁဝ်းၶႃႈႁဵတ်းလႆႈ ၸွႆႈလႆႈ လၢတ်ႈလႆႈၼၼ်ႉၵေႃႈ ပဵၼ်ပုၼ်ႈတႃႇႁဝ်းၶႃႈၵူၼ်းမိူင်း။ ၵူၺ်းၵႃႈ ပေႃးၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇမႃးၸိူင်ႉၼႆယဝ်ႉ ႁဝ်းၶႃႈဢမ်ႇလၢတ်ႈပေႃးၼႆၸိုင် ဢၼ်ၼၼ်ႉပွင်ႇဝႃႈ ႁဝ်းၶႃႈၼႆႉ ပဵၼ်ၵူၼ်းမိူင်းတီႈဢၼ်ဢွၵ်ႇမႃးလၢတ်ႈလွၵ်းလၢႆး တႃႇတေယႃႉၸိုဝ်ႈသဵင်ပိူၼ်ႈၵူၺ်းၼႆၼၼ်ႉ တေပဵၼ်ၸိူင်ႉၼၼ်။ ပေႃးဝႃႈမၼ်းမီးမႃးၸိူင်ႉၼႆယဝ်ႉ ႁဝ်းၶႃႈလၢတ်ႈဢွၵ်ႇၵႂႃႇ လွင်ႈတၢင်းၽိတ်းႁိုဝ်ဢမ်ႇၽိတ်းႁိုဝ်ၼႆၼၼ်ႉ သူၸဝ်ႈတိုၼ်းလီလႆႈႁူႉ ၼႂ်းၸၢတ်ႈပၢၼ်သူၸဝ်ႈ ဢၼ်ၸႂ်ႉယူႇၵူႈဝၼ်းဝၼ်းၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ ဢေႃႈၶႃႈ ဢၼ်ၼႆႉၵေႃႈ တေသိုပ်ႇမႃးထႅင်ႈၶၢဝ်ႇ တေသိုပ်ႇမႃးထႅင်ႈၶၢဝ်ႇ ၸႄႈဝဵင်းၵျွၵ်ႉမႄးၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ပဵၼ်ပလွင်ပီႇၼႄႇၶဝ် ၶႂ်ႈလႆႈၼၼ်ႉၶႃႈၼႃႇၼေႃႈ။ သင်ဝႃႈၶိုဝ်းၶႃႈလႃႇ ၶႂ်ႈလႆႈပီႇၼႄႇၵေႃႈ ဢဝ်မၢၵ်ႇလူင်ၼႆႉၵႂႃႇၼႄၵွၼ်ႇၼႃႇၶႃႈၼႃႇ။ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ႁိူဝ်းမိၼ်သိုၵ်းမၢၼ်ႈ ၶဝ်ပွႆႇမၢၵ်ႇလူင် 500 ပွင်ႇ သႂ်ႇၼႂ်းဝဵင်းၵျွၵ်ႉမႄး မီးလူႉတၢႆမၢတ်ႇၸဵပ်းတင်းၼမ်။ ဝၼ်းထီႉ 24 6 လိူၼ် ပီ 2025 သႅဝ်းႁၢၼ် ဢမ်ႇမီးပၢင်တိုၵ်းသင်သေ ယွၼ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵျႅတ်ႉၾၢႆႇတႃႇ မိၼ်ၶဝ်ႈမႃး ပွႆႇမၢၵ်ႇသႂ်ႇၼႂ်းဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉ ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းပလွင် TNLA ၵုမ်းၵမ်ဝႆႉၼၼ်ႉလႄႈ ႁဵတ်းႁႂ်ႈမီးၵူၼ်းတၢႆ ဢမ်ႇယွမ်းသီႇၵေႃႉလႄႈ မၢတ်ႇၸဵပ်းၸဵတ်းၵေႃႉၼႆ ၼၢင်းယိင်းၵူၼ်းပိုၼ်ႉတီႈၵေႃႉၼိုင်ႈ ၵေႃႉႁူႉႁၼ်လွင်ႈၼႆႉ လၢတ်ႈၼႄၼင်ႇၼႆ။ ဝၼ်းထီႉ 24 6 လိူၼ် ပီ 2025 ၼႆႉ တွၼ်ႈယၢမ်းႁူဝ်ၶမ်ႈ 5 မူင်းၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း ၶဝ်ႈပွႆႇမၢၵ်ႇလူင် သႅၼ်းဢၼ်မီးၼမ်ႉၼၵ်းပွင်ႇ 500 ပွင်ႇ သွင်လုၵ်ႈ သႂ်ႇတီႈၼႂ်းဝဵင်းၵျွၵ်ႉမႄး ဢၼ်ပဵၼ်ဝဵင်းၵျွၵ်ႉမႄးၼႆႉၼႆယဝ်ႉ။ ၼၢင်းယိင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ႁိူဝ်းမိၼ်ၼႆႉ မႃးပွႆႇမၢၵ်ႇသႂ်ႇသွင်လုၵ်ႈ တူၵ်းသႂ်ႇႁိမ်းၵျွင်း ပႃႇလီႇလႄႈ လၢၼ်ႉၶဝ်ႈၽၵ်းသၢမ်ပျႃး တိူဝ်ႉၺႃးၵူၼ်းတင်းၼမ် တီႈလၢၼ်ႉၶဝ်ႈၽၵ်းၼၼ်ႉ ပဵၼ်ဢွင်ႈတီႈၵူၼ်းၵိၼ် ၶွၼ်ႇၵၼ်ဝႆႉဢေႃႈ ဝႃႈၼႆ။ ယွၼ်ႉႁိူဝ်းမိၼ်ပွႆႇမၢၵ်ႇလူင်သႂ်ႇလႄႈ ႁဵတ်းႁႂ်ႈဢွင်ႈတီႈတၼ်းသဝ်း လႆႈလူႉၵွႆယွၵ်းယွႆး ဢမ်ႇယွမ်း 10 လင်သေ ႁူဝ်ၼပ်ႉၵူၼ်းဢၼ်လႆႈႁပ်ႉမၢတ်ႇၸဵပ်းလႄႈ လူႉတၢႆၼၼ်ႉၵေႃႈ ၸၢင်ႈတေမီးၽိူမ်ႉတိူဝ်းမႃးထႅင်ႈယူႇ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 12 6 လိူၼ် ပီ 2024 ဢိူဝ်ႈ ယွၼ်းၼွမ်းၶႃႈ ပီ 2025 ၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇလူင် 500 ပွင်ႇ ပွႆႇသႂ်ႇတီႈဝၢၼ်ႈလီႇ ၸႄႈဝဵင်းၼမ်ႉတူႈၼၼ်ႉသေ လုၵ်ႈၼိုင်ႈတႄႉ တူၵ်းသႂ်ႇႁူင်းႁဵၼ်းလႄႈ ထႅင်ႈလုၵ်ႈၼိုင်ႈသမ်ႉ တူၵ်းသႂ်ႇၵျွင်းမုၼ်ၸဝ်ႈသေ ႁဵတ်းႁႂ်ႈႁူင်းႁဵၼ်းလႄႈ ၵျွင်းမုၼ်ၸဝ်ႈဝၢၼ်ႈလီႇ လႆႈလူႉၵွႆယွၵ်းယွႆးၵႂႃႇ သဵင်ႈမိူၼ်ၵၼ်ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 5 လိူၼ်မေႇ 2025 ၼၼ်ႉၵေႃႈ တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႅတ်ႉၾၢႆႇတႃႇ မႃးပွႆႇမၢၵ်ႇသႂ်ႇၼႂ်းဝဵင်းၵျွၵ်ႉမႄးသွင်လုၵ်ႈ မိူၼ်ၼင်ႇၼၼ်ထႅင်ႈယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇယွၵ်းယွႆးၵွႆၽီမၼ်း ၸႄႈဝဵင်းၵျွၵ်ႉမႄး ဢၼ်ပဵၼ်တီႈယူႇတႆးႁဝ်းၶႃႈၼၼ်ႉၼႆ ပိူၼ်ႈဢမ်ႇတူၺ်းႁၼ် ပိူၼ်ႈဢမ်ႇဢီးလူယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၼင်ႇၵၼ် ပေႃးဝႃႈႁဝ်းဢမ်ႇတူၺ်းႁၼ် ပေႃးၼႆၸိုင် တေပဵၼ်ၸိူင်ႉႁိုဝ်လႄႈ ဢၼ်ၼႆႉတႄႉ ၶႃႈႁဝ်းဝူၼ်ႉဝႃႈ တႆးတေႃႇတႆးဢၼ်ဝႃႈၼၼ်ႉ လီပွင်ႇၸႂ်ယဝ်ႉၶႃႈၼႃႈ။ ႁဝ်းဢမ်ႇလူဝ်ႇလီၵႂႃႇ ၶဝ်ႈႁူမ်ႈဢုပ်ႇဢူဝ်းၸွမ်း လုၵ်ႈၸုမ်း FPNCC။ ပေႃးသူတိုၵ်ႉဝႃႈပဵၼ်လုၵ်ႈၸုမ်း FPNCC ယူႇ ပေႃးၼႆၸိုင် ဝၼ်းၼိုင်ႈမႃး ဝၼ်းမိူဝ်ႈၼႆႉ သူဢမ်ႇဝၢႆႇပၢၵ်ႇၵွင်ႈၸူးတႆးတေႃႇတႆးၵေႃႈ ဝၼ်းတၢင်းၼႃႈၼႆႉ တိုၼ်းတေမီးမႃးထႅင်ႈၼႆ ပႂ်ႉတူၺ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ဢၼ်တီႈၶႃႈႁဝ်းၶႂ်ႈပၼ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ် SSPP ၼႂ်းမၼ်းၼႃႈတီႈမိူင်းတႆးပွတ်းႁွင်ႇၶႃႈ ဢိတ်းၼိုင်ႈၵွၼ်ႇၼေႃႈ။ မိူၼ်ၸိူင်ႉၼင်ႇတၢင်းမိူင်းမိတ်ႈလႄႈသင် မိူၼ်ၸိူင်ႉၼင်ႇတၢင်းသီႇပေႃႉလႄႈသင်ၼႆၶႃႈၼေႃႈ။ ၵူၺ်းၵႃႈ တၢင်းသီႇပေႃႉၼႆႉ ယဵၼ်ၵႂႃႇယဝ်ႉၶႃႈ။ ၵူၺ်းၵႃႈ တၢင်းမိူင်းမိတ်ႈၼႆႉ မိူၼ်ၸိူင်ႉၼင်ႇ မိူဝ်ႈၼႂ်းဝၼ်းထီႉ 24 မိူၼ်ၸိူင်ႉၼင်ႇ ၼႂ်းဝၼ်းထီႉ 24 ၼၼ်ႉၼႆ ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ ဢၼ်ဢွၵ်ႇၼႃႈသိုၵ်းႁေ ပႂ်ႉၵႅတ်ႇၶႄပၼ် ပေႃႈမႄႈပီႈၼွင်ႉၵူၼ်းမိူင်းပွတ်းၼၼ်ႉသေ လႆႈထုၵ်ႇသိုၵ်းလွႆၶဝ် မႃးမွပ်ႇၵၢၼ်းၶိုၼ်ႈယိုဝ်းလႄႈ လႆႈလဵတ်ႈပႅတ်ႈလၢႆတူဝ်ၼႆၶႃႈ။ ဢၼ်ၼၼ်ႉၵေႃႈ လီလႆႈ ယုၵ်ႉယွင်ႈဢဝ်ၼမ်ႉၸႂ် ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈတႄႉတႄႉ။ ၵေႃႉလႂ်ႁဵတ်းလီၵေႃႈ လူဝ်ႇလႆႈတၢင်းယုၵ်ႉယွင်ႈၶဝ် လူဝ်ႇလႆႈႁၼ်လီၵမ်ႉထႅမ်ပၼ်ႁႅင်းၶဝ်။ ပေႃးဝႃႈႁဵတ်းဢမ်ႇလီၼႆၵေႃႈ ႁဝ်းၶႃႈတေၵႂႃႇၵမ်ႉထႅမ်ပၼ်ႁႅင်းၼႆ မိူၼ်တင်းဝႃႈႁဝ်းၵႂႃႇၽိူမ်ႉပၼ်လွင်ႈတၢင်းၼမ်ႉမိူၵ်ႈမၼ်းၸိူင်ႉၼၼ်ထႅင်ႈၵူၺ်းၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းဢၼ်ၼႂ်းၸႄႈဝဵင်းၵျွၵ်ႉမႄး လႄႈ ၼႂ်းၸုမ်းၶၢဝ်ႇ SSPP။ ၵူၺ်းၵႃႈ ဢၼ်ၶႃႈႁဝ်းဢမ်ႇၵျိူၵ်ႈႁႂ်ႈဢိတ်းၼၼ်ႉၶႃႈၼေႃႈ ဢမ်ႇၸႂ်ႈဝႃႈ ၶႃႈဢမ်ႇၵျိူၵ်ႈၸိူင်ႉႁိုဝ်ၼႆ ပေႃးတေၵႂႃႇႁဵတ်းသင်ဢိတ်းၵေႃႈ ၼႅတ်ႈတႅမ်ႈတၢင်ႇၽၢႆႇမၢၼ်ႈတိၵ်းတိၵ်းၼၼ်ႉ မၼ်းပဵၼ်ၸိူင်ႉႁိုဝ် ပေႃႈသူပဵၼ်မၢၼ်ႈႁႃႉ ၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇ ဢၼ်ယၢင်ႇၼၼ်ႉၼႃႇ။ ၽၢႆႇတႆးၼႆႉ မေႃတႅမ်ႈတၢင်ႇ ၵႂႃႇတႅမ်ႈတၢင်ႇၽၢႆႇမၢၼ်ႈ ၵူဝ်ပေႃႈမၢၼ်ႈသူဢမ်ႇႁူႉႁႃႉ လႃႈၵူဝ်မႄႈမၢၼ်ႈသူဢမ်ႇႁူႉႁႃႉ။ ၼႂ်းဝၼ်းမိူဝ်ႈၼႆႉ ၽူႈၶဵၼ်ႁဝ်းပဵၼ်ၽႂ်ၼႆ လွင်ႈသူႁူႉတီႈပွင်ႇမၼ်းႁႃႉ။ ပေႃးသူဢမ်ႇႁူႉတီႈပွင်ႇမၼ်းၼႆ မႃးထၢမ်ၶၢဝ်ႇၸၢႆးဝၼ်းၵေႃႈလႆႈၼႃႇ ၽႂ်ပဵၼ်ၶဵၼ်ႁဝ်း ၽႂ်ပဵၼ်ၵေႃႉဢွၼ်ၵဝ်းႁဝ်းၼႆၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇထႆးဢွၵ်ႇဝႆႉၶႃႈၼေႃႈ။ ၶၢဝ်ႇထႆးဢွၵ်ႇဝႆႉၶႃႈ။ ဢၼ်ၼႆႉၵေႃႈ ဢၼ်ၼႆႉၵေႃႈ ၶၢဝ်ႇ မႅၵ်ႉဢိၼ်ႇၾူဝ်ႇ ၶၢဝ်ႇထႆးၶဝ်ၼေႃႈ။ ၸႄႈႁူမ်ႇလမ်းပၢင်းၼႆၶႃႈၼေႃႈ။ ၸႄႈႁူမ်ႇလမ်းပၢင်း ၽူပ်းယႃႈမႃႉ တဵမ်ၵသွပ်ႇ သွင်ၵသွပ်ႇ ထိင်း ဢဝ်ပႅတ်ႈဝႆႉႁိမ်းတၢင်းၼႆၶႃႈၼေႃႈ။ ဝၼ်းထီႉ 24၊ 6 လိူၼ် ပီ 2025 ယၢမ်းၵၢင်ၼႂ် 6 မူင်းၶိုင်ႈ 6 မူင်း 30 မိၼိတ်ႉ ၽၢႆႇၸဝ်ႈၼႃႈတီႈ ဢၼ်လႆႈၵူတ်ႇထတ်း လႄႈ သၽေႃး ၸဝ်ႈၼႃႈတီႈ တမ်းရူတ်ႇ ၸႄႈႁူမ်ႇ လႆႈႁပ်ႉၸႅင်ႈဝႃႈ ၼႂ်းပိုၼ်ႉတီႈမူႇ 9 တမ်းပူၼ်းမႄႈသုၵ်ႈ ဢမ်းၽိူဝ်းၸႄႈႁူမ်ႇ ၸင်ႇဝတ်ႇလမ်းပၢင်း ၽူပ်ႉဝႃႈ ၽူပ်းၵသွပ်ႇသီၾႃႉ ၸမ်ၼူၼ် သွင်ၵသွပ်ႇ ထိင်း ၽၢႆႇၼႂ်း ၽူပ်းပၼ်ႇၸုယႃႈမႃႉ တဵမ်ၵသွပ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸဝ်ႈၼႃႈတီႈၽၢႆႇထႆး ပိူၼ်ႈၺွပ်းလႆႈယႃႈမႃႉ တီႈၸင်ႇဝတ်ႇလမ်းပၢင်းၼႆၶႃႈၼေႃႈ၊ တီႈမိူင်းလမ်းပၢင်း ၸိုင်ႈထႆးၼႆၶႃႈ။ လွင်ႈၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ၊ ၽၢႆႇဢၼ်ဝႃႉ UWSA ၶဝ်ၶတ်းၸႂ်ႁဵတ်းဢွၵ်ႇၼႂ်းဝၼ်းမိူဝ်ႈၼႆႉ ယဝ်ႉၵေႃႈ ႁဵတ်းၸိူင်ႉႁိုဝ်လႄႈ ဢၼ်တီႈၶဝ်တေႁဵတ်းလႆႈငၢႆႈငၢႆႈ ၸွမ်းလႅၼ်လိၼ်တႆးထႆးၼၼ်ႉၼႆ ၸိူင်ႉႁိုဝ် မိူၼ်ၸိူင်ႉၼင်ႇ မိူင်းၵမ်ႇပူးၶျႃး ႁိုဝ် မိူင်းၵမ်ႇပူးၶျႃး ဢၼ်ဝႃႈၼႆၶႃႈၼေႃႈ၊ ဢမ်ႇၵဵဝ်ႇၶွင်ႈၵၼ်တင်းဝႃႉႁႃႉၼႆ ဢမ်ႇပဵၼ်လႆႈ။ ပဵၼ်ၵႂႃႇလႆႈၶႃႈ။ ၵွပ်ႈသင်လႄႈၼႆ တင်းၵမ်ႇပူးၶျႃးၼႆႉ ၵမ်ႇပေႃးတီးယႃးၼႆႉၶႃႈၼႃႇ တင်းဝႃႉ UWSA ၼႆႉၵေႃႈ တေပဵၼ်ၶိူဝ်းၶၢႆႇလဵဝ်ၵၼ်ႁိုဝ် ၶဝ်ၵေႃႈဢမ်ႇႁူႉ။ ၵူၺ်းၵႃႈ ဢၼ်ႁူႉႁူႉတႄႉ ၽၢႆႇတၢင်းၵမ်ႇပေႃးတီးယႃးၼႆႉ ၵဝ်းထႆးဢႃႈ မိူဝ်ႈလဵဝ်ၼႆႉ။ ပေႃးဝႃႈတၢင်းၼႆႉ ၵဝ်းထႆးၼႆႉၵေႃႈ တၢင်းၼိူဝ် တၢင်းၽၢၵ်ႈၼိူဝ်ၶွင်ထႆးၼႆႉ တေၵတ်းယဵၼ်ၵႂႃႇဢိတ်းၼိုင်ႈ။ ၽၢႆႇၵတ်းယဵၼ်ၵႂႃႇယဝ်ႉ ၵမ်းၼႆႉ မိူၼ်ၸိူင်ႉႁိုဝ်လႃႇၼႆ ဢၼ်ႁဵတ်းႁူင်းတူမ်ႈယႃႈႁုင်ယႃႈၼၼ်ႉၵေႃႈ ၼႅတ်ႈႁဵတ်း ၼႅတ်ႈႁဵတ်း တီႈၼၼ်ႈၼႃႇၼေႃႈ။ ၼႂ်းၶၢဝ်းယၢမ်း ဢၼ်ပိူၼ်ႈသုၵ်ႉသၵ်ႉၵၼ်ယူႇ ၸွမ်းလႅၼ်လိၼ်ၵမ်ႇပေႃးတီးယႃးၼၼ်ႉၼႆ တင်းလႅၼ်လိၼ်တႆးထႆး တင်းၸႄႈဝဵင်း ဢီႈသင်ၶႃႈ တင်းလွႆႁူဝ်မႃႉ သင်သိင်ႇၸႃႉၵႂႃႇ ၸိူဝ်းၼႆႉၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၼႆႉၼႆႉ မၼ်းတေၵဵဝ်ႇၶွင်ႈ ဢၼ်ၼႆႉ မၼ်းတေၵဵဝ်ႇၶွင်ႈၵၼ်တင်းၸုမ်းၵျႃႇၽႅၼ်ႉ ၸိူဝ်းၼႆႉၶႃႈၼႃႇ၊ ၸုမ်းၵျႃႇၽႅၼ်ႉ ၸုမ်းၶႄႇမေႃလႅၼ်။ ၼႂ်းမိူင်းၵမ်ႇပေႃးတီးယႃးၼႆႉၵေႃႈ ပဵၼ်တီႈဢၼ်ၶႄႇမေႃလႅၼ်ၶဝ် ယူႇဝႆႉၼမ် ႁႄႈပိူၼ်ႈ တင်းပိုၵ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းမိူင်းလၢဝ်းၼႆႉ တမ်ႈပႆႇၼမ်တၢၼ်ႇမိူင်းၵမ်ႇပေႃးတီးယႃးၶႃႈ။ လွင်ႈၽိတ်းပၵ်းပိူင်မၢႆမီႈ ၼႂ်းမိူင်းၵမ်ႇပေႃးတီးယႃး ၼမ်သေပိူၼ်ႈၶႃႈၼႃႇ။ ဢၼ်ပိူၼ်ႈၺွပ်း ဢၼ်ပိူၼ်ႈတီႉလႆႈၵေႃႈ ဢၼ်ၵူၼ်းၽၢႆႇၼႂ်းမိူင်းထႆး ပိူၼ်ႈထုၵ်ႇလႅၼ်ၵေႃႈ ယူႇတီႈမိူင်းၵမ်ႇပေႃးတီးယႃးၼႆႉ မိူင်းၵမ်ႇပူးၶျႃးၼႆႉၼႃႇ။ ဢၼ်ၼႆႉၵေႃႈ ပီႈၼွင်ႉၶဝ် သတိၽၢင်ႉၵၼ်ၶႃႈ။ ၽၢႆႇ RCSS ၼႆႉၼႆႉ တေလႆႈၽၢင်ႉသတိတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဝႃႉ UWSA ၼႆႉ ၸွင်ႇပႂ်ႉတူၺ်းယူႇဢေႃႈ။ ၵူၺ်းၵႃႈဝႃႈ ၵူၺ်းၵႃႈ ၶဝ်တေဢမ်ႇဢဝ်သိုၵ်းဝႃႉၶဝ် ၶိုၼ်ႈၵမ်းသိုဝ်ႈၶႃႈၼႃႇ။ ၶဝ်တေဢမ်ႇဢဝ်သိုၵ်းဝႃႉၶဝ် ၶိုၼ်ႈၵမ်းသိုဝ်ႈ။ ၵမ်းၼႆႉ ပေႃးဝႃႈ ၶဝ်တေၶိုၼ်ႈ ပေႃးၼႆၸိုင် ၶဝ်တေၸႂ်ႉသိုၵ်း SSPP ၼႆႉ ထူဝ်းသိုၵ်းၶဝ်ႈတင်းၵႃလိ တင်းၸႄႈဝဵင်းၵႃလိႁေ ယဝ်ႉၵေႃႈ တေထူဝ်းသိုၵ်းၶဝ်ႈမႃး ၼႂ်းၸႄႈဝဵင်းလၢႆးၶႃႈၼၼ်ႉ ႁၢဝ်ႈႁႅင်း လႄႈၵေႃႈ ၸႄႈဝဵင်းလွၵ်ႉၸွၵ်ႇၼႆႉ ႁၢဝ်ႈႁႅင်းၶႃႈ။ ပေႃးဝႃႈ ပိူၼ်ႈၶဝ် SSPP ၼႆႉ ၶိုၼ်းထူဝ်းသိုၵ်းလူင်းမႃးတိုၵ်း RCSS ပေႃးၼႆၸိုင် သတိၶႃႈ ၽၢႆႇဢွၵ်ႇၶူင်း ဝႃႉတိုၼ်းတေလမ် RCSS မႃးႁၢင်ႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ၸိူဝ်းၼႆႉၼႆႉ ဢၼ်ၼႆႉတႄႉ ၶႃႈႁဝ်းၵေႃႈ တေဢမ်ႇလၢတ်ႈသဵၼ်ႈတၢင်းမၼ်း လၢႆတီႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၽၢႆႇတပ်ႉသိုၵ်းႁဝ်းၶႃႈ တေႁူႉလီသေၵဝ်ၶႃႈ ၸၢႆးဝၼ်းၼႆႉ မၢင်လွင်ႈမၢင်ဢၼ်တႄႉ ၵဝ်ၶႃႈၵေႃႈႁူႉ၊ ၵူၺ်းၵႃႈ ၵဝ်ၶႃႈဢမ်ႇႁတ်းလၢတ်ႈ ၵွပ်ႈပိူဝ်ႈဝႃႈ ၵူဝ်မၼ်းၵႂႃႇတုမ်ႉတိူဝ်ႉ ဢၼ်ပိူၼ်ႈပႆႇႁူႉလႄႈ ႁဝ်းသမ်ႉတေၵႂႃႇၸီႉၼႄသဵၼ်ႈတၢင်းမၼ်း ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေယွၼ်းဢမ်ႇလၢတ်ႈသဵၼ်ႈတၢင်းမၼ်း တႅတ်ႈတႅတ်ႈတေႃးတေႃးၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းၽၢၵ်ႇၽၢင်ႉ ဢၼ်ၶႃႈႁဝ်းၼွင်ႇတႃႉသေပိူၼ်ႈၼႆႉ ပဵၼ်ၸုမ်း RCSS ၶႃႈၼႃႇ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၶႃႈ မိူၼ်ၸိူင်ႉၼင်ႇ SSPP ပိုတ်ႇၼႃႈသိုၵ်း သင်သိင်ၸႃႉၸႃႉၵေႃႈ ၸိူဝ်းၼႆႉၵေႃႈ ပဵၼ်လွင်ႈလီယူႇ။ ၵူၺ်းၵႃႈ လွင်ႈလီဢၼ်တီႈၶဝ်ႁဵတ်းၼၼ်ႉၼႆႉ ၸွင်ႇႁဝ်းၶႃႈၵူၼ်းမိူင်းသမ်ႉ တေဝႆႉၸႂ်လႆႈ တဵမ်ႁူဝ်ပၢၵ်ႇႁိုဝ်ၼႆ ၵဝ်ၶႃႈဢမ်ႇပႆႇလၢတ်ႈလႆႈတဵမ်ႁူဝ်ပၢၵ်ႇ။ လွၵ်းလၢႆးပၢႆးမၢၵ်ႈမီးၶဝ်ၼႆႉ ၶဝ်ဢမ်ႇမေႃႁဵတ်းၼႃႇ ဢမ်ႇၸႂ်ႈသေၶႃႈ ပဵၼ်လွင်ႈတႄႉၶႃႈ။ ပေႃးၶဝ်မေႃႁဵတ်းဝႆႉ ဢၼ်သပ်ႉပယႃးၵွၼ်းႁိုဝ် ဢီႈသင်ဢႃႇ ၶွင်လီမီးၵႃႈ ၼႂ်းၽႅၼ်ႇလိၼ်မိူင်းတႆးႁဝ်းၶႃႈၼႆႉၼႆႉ ႁဝ်းလီလႆႈမီးသေပိူၼ်ႈၼႃႇ။ ၵူၺ်းၵႃႈ ႁဝ်းႁဵတ်းသင် ႁဝ်းသမ်ႉၵႂႃႇႁဵတ်းၶီႈၶႃႈလဝ်းပၢၼ်ႇၶႄႇ ႁဝ်းသမ်ႉၵႂႃႇႁဵတ်းလုၵ်ႈၼွင်ႉတပႄးဝႃႉယူႇၼၼ်ႉၼႆႉ ၶႃႈႁဝ်းပေႉလီဢၢမ်း လွင်ႈၼႆႉၵေႃႈ ဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢမ်ႇႁူႉတီႈပွင်ႇမၼ်းၼႆႉၼႆႉ ႁဵတ်းသင်လႄႈ ၵူၼ်းလူင် SSPP ႁဵတ်းသင်လႄႈ ၵူၼ်းလူင် SSPP သမ်ႉၵႂႃႇယွမ်းယူႇပႃႈတႂ်ႈၽႃႇတိၼ်သိုၵ်းၸၢဝ်းၶိူဝ်းသေ ပေႉၵိၼ်ႁဝ်းလႃႇ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃး ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ ထႅင်ႈပွတ်းဢွၼ်ႇတွၼ်ႈၼိုင်ႈ။ ဢၼ်ၼႆႉၵေႃႈ တေၵဵဝ်ႇၶွင်ႈၵၼ်တင်း TNLA ၶႃႈၼႃႇ၊ တေၵဵဝ်ႇၶွင်ႈၵၼ်တင်းသိုၵ်းလွႆၶႃႈ။ ဢၼ်ၼႆႉၵေႃႈ မၼ်းမႃးတီႈလဵဝ်ၵၼ်ၶႃႈၼႃႇ။ သိုၵ်းယၢင်းၼႆႉၵေႃႈ မၼ်းပဵၼ်ၵေႃႉ ပဵၼ်ၶူးသွၼ်ပၼ်သိုၵ်း TNLA ၼၼ်ႉၼႆႉ သိုၵ်း TNLA ၼႆႉ မိူဝ်ႈမၼ်းပႆႇမီးႁႅင်းၼၼ်ႉၼႆႉ မၼ်းမႃးယူႇဝႆႉတီႈမိူင်းယၢင်းၶႃႈၼႃႇ။ ၵၢၼ်ၽိုၵ်းသိုၵ်းသင်သိင်ႇၸႃႉၵႂႃႇၸိူဝ်းၼႆႉၵေႃႈ ယူႇဝႆႉတီႈမိူင်းယၢင်း။ မၼ်းမီးႁႅင်းဢိတ်းဢွတ်း မီးပၢႆးဝူၼ်ႉ ပၢႆးတိုၵ်းသေ မၼ်းၸင်ႇၵွႆႈၶိုၼ်ႈမိူဝ်းပွတ်းႁွင်ႇ။ ဢၼ်ၶိုၼ်ႈမိူဝ်းပွတ်းႁွင်ႇၵမ်းၼႆႉၼႆႉ ဢမ်ႇမိူဝ်းဢဝ်ငဵင်းၶျၢမ်းယေးသင်ၸွမ်းမၢၼ်ႈ၊ ၵူၺ်းၵႃႈသမ်ႉမိူဝ်းႁဵတ်းလုၵ်ႈၸုမ်း FPNCC ႁႂ်ႈပဵၼ်လုၵ်ႈၸုမ်းသိုၵ်းဝႃႉ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်တပ်ႉသိုၵ်းဢၼ်ပေႃႇမႃးမိူင်းတႆးပွတ်းၸၢၼ်းၼႆႉၵေႃႈ မၼ်းၵဵဝ်ႇၶွင်ႈၵၼ်တင်းတပ်ႉသိုၵ်းထၼုၶႃႈၼေႃႈ။ ဢၼ်ၼႆႉၶႃႈ ထၼုၼႆႉၵေႃႈ ၵဵဝ်ႇၶွင်ႈၵၼ်တင်းသိုၵ်းလွႆ။ တပ်ႉသိုၵ်းထၼု TPLF TPLA ၸတ်းႁဵတ်းပၢင်လူင်းၵၢၼ်သွၼ် ၸုပ်ႈ 6 လႄႈ ဢၢပ်ႈၵွင်ႈၵၢင်ႇပၼ် ၵူၼ်းသိုၵ်းမႂ်ႇ။ ဝၼ်းထီႉ 24၊ 6 လိူၼ် ပီ 2025 ၶိုဝ်းလိူၼ် မိူဝ်ႈၼႂ်းဝၼ်းထီႉ 21၊ 6 လိူၼ် ပီ 2025 ၼၼ်ႉ တပ်ႉသိုၵ်းပူတ်းပွႆႇၵူၼ်းမိူင်းထၼု DPLA လႆႈၸတ်းႁဵတ်းပၢင်လူင်ၵၢၼ်သွၼ် ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း ၸုပ်ႈ 6 ၼႂ်းပိုၼ်ႉတီႈ ဢၼ်သိုၵ်းပလွင် TNLA ၵုမ်းၵမ်ဝႆႉ တီႈၼိုင်ႈၼႆ DPLA ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ ႁူဝ်ပဝ်ႈ DPLF ဢူးထုၼ်းၼၢႆႇ ၶိုၼ်ႈႁွတ်ႈၶဝ်ႈႁူမ်ႈပၢင် ၵဵဝ်ႇလူင်ၵၢၼ်သွၼ်ၼၼ်ႉသေ မွၵ်ႇလၢတ်ႈၶေႃႈၵႂၢမ်း တိုၵ်းသူၼ်းၵႂႃႇဝႃႈ တၵ်းတေလႆႈၵႅတ်ႇၶႄ ႁႄႉၵင်ႈၵူၼ်းမိူင်းၼႂ်းပိုၼ်ႉတီႈထၼုလႄႈ တိုၵ်းတေႃးၵူၼ်းပႅတ်ႈ ပိူင်ၽွင်းငမ်းၸဝ်ႈဢႃႇၼႃႇ ၸဝ်ႈဢႃႇၼႃႇၽွင်းငမ်းသိုၵ်းၵႂႃႇ ဝႃႈၼႆ။ ယၢမ်းလဵဝ် တပ်ႉသိုၵ်းထၼု DPLF DPLA ၼႆႉ ပဵၼ်ၸုမ်းဢၼ်ႁူမ်ႈမိုဝ်းၵၼ်တင်းၸုမ်းသိုၵ်းပလွင် TNLA တိုၵ်းတေႃးၶွင်ႇသီႇသိုၵ်းမၢၼ်ႈ တီႈၼႂ်းၸႄႈဝဵင်းၼွင်ၶဵဝ်သေ ဢမ်ႇၵႃး ၵႆႉၵႆႉလႆႈပဵၼ်ပၢင်တိုၵ်းၵၼ် တင်းၶွင်ႇသီႇသိုၵ်းမၢၼ်ႈ ၼႂ်းဢိူင်ႇၵျွၵ်ႉၵူႇ ၸႄႈဝဵင်းလွၵ်ႉၸွၵ်ႉ ၸိုင်ႈတႆးပွတ်းၸၢၼ်း မႃးလၢႆပွၵ်ႈလၢႆၵမ်းၼႆယဝ်ႉ။ ပၢင်သွၼ်ၼႆႉ ပဵၼ်ပၢင်သွၼ်ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း လႆႈၸတ်းႁဵတ်းပၼ်ၵႂႃႇ ႁိုင်တႃႇၶၢဝ်းတၢင်း 3 လိူၼ်သေ လႆႈဢၢပ်ႈပၼ်ၵွင်ႈၵၢင်ႇ ၶိူင်ႈသိုၵ်း ပၼ်တီႈသိုၵ်းႁၢၼ် ၸိူဝ်းဢၼ်ယဝ်ႉပၢင်သွၼ်ၼၼ်ႉၵႂႃႇသေယဝ်ႉ ၵူၼ်းသိုၵ်းမႂ်ႇ ၸိူဝ်းၶဝ်ႈပၢင်သွၼ်ၵၢၼ်သိုၵ်းပွၵ်ႈၼႆႉ မီးၵႃႈႁိုဝ်ၼႆၼၼ်ႉတႄႉၵေႃႈ DPLA ဢမ်ႇလႆႈပိုၼ်ၽၢဝ်ႇဝႆႉပႃး ဝႃႈၼႆ။ ဝၢႆးသေသိုၵ်းမၢၼ်ႈ ယိုတ်းသိမ်းဢႃႇၼႃႇယဝ်ႉ ဢူးထုၼ်းၼၢႆႇ လႆႈႁူၺ်းၸူဝ်းႁွင်ႉဢဝ်ၵူၼ်းၼုမ်ႇၸၢဝ်းၶိူဝ်းထၼုၶဝ် ၵႂႃႇသွၼ်ႈႁူမ်ႈ ၼႂ်းၼႃႈလိၼ်ဢၼ်သိုၵ်းလွႆ TNLA ၵုမ်းၵမ်ပွတ်းၼႂ်းၸႄႈဝဵင်းၵျွၵ်ႉမႄးၼၼ်ႉသေ ၵေႃႇတင်ႈပဵၼ်မႃး တပ်ႉသိုၵ်းထၼု DPLA လႆႈတင်းၵမ်ႉၸွႆႈတီႈ TNLA သေ TNLA ပူၵ်းပွင်ပၼ်ၵၢၼ်သိုၵ်းလႄႈ ၵမ်ႉထႅမ်ပၼ်ၶိူင်ႈၵွင်ႈၵၢင်ႇသေယဝ်ႉ ၽွင်းပၢင်တိုၵ်း 1027 ၼၼ်ႉ လႆႈဢဝ်ႁႅင်းသိုၵ်းႁူဝ်ပၢၵ်ႇ ၶဝ်ႈပႃးၸွႆႈထႅမ် TNLA တိုၵ်းသိမ်းဢဝ် တီႈၼႂ်းၸိုင်ႈတႆးပွတ်းႁွင်ႇ တႂ်ႈမိုဝ်းသိုၵ်းမၢၼ်ႈ တေႃႇထိုင် TNLA ပေႃးၵုမ်းၵမ်လႆႈ 12 ၸႄႈဝဵင်းၼႆယဝ်ႉ။ ဝၢႆးပၢင်တိုၵ်း 1027 ယဝ်ႉတူဝ်ႈၵႂႃႇယဝ်ႉၼၼ်ႉ DPLA ၶိုၼ်းလူင်းမႃးတူင်ႉၼိုင် ၼႂ်းမိူင်းတႆးပွတ်းၸၢၼ်း မိူၼ်ၼင်ႇ ၸႄႈဝဵင်းလွၵ်ႉၸွၵ်ႉသေလႄႈ ၸႄႈဝဵင်းယႃႇငၢၼ်ႇ ၸိူဝ်းၼႆႉ တႃႇမီးမႃး ၸႄႈမိူင်းထၼုလႄႈ သုၼ်ႇလႆႈၽွင်းငမ်းတူဝ်ၵဝ်ႇထၼုၵေႃႈ ၶဝ်လႆႈသိုပ်ႇသူၼ်းႁူၺ်း ၵဵပ်းသိုၵ်းမႂ်ႇ ၼႂ်းမိူင်းတႆးပွတ်းၸၢၼ်း လႆႈထႅင်ႈတင်းၼမ်သေ ၶတ်းၸႂ်ပူၵ်းပွင်ႁွမ်ႁႅင်းမႃး တေႃႈလဵဝ် မီးႁႅင်းသိုၵ်းၼပ်ႉႁဵင်ၵေႃႉမၼ်းယဝ်ႉ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ပဵၼ်ၸိူင်ႉႁိုဝ်ၶႃႈ။ ပိူၼ်ႈတႄႉ ပိူၼ်ႈၸွႆႈၵၼ်တိုၵ်း ပိူၼ်ႈၸွႆႈၵၼ်ၵႅတ်ႇၶႄၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းမႃးၶိုၼ်းဝူၼ်ႉတူၺ်း လွင်ႈပိုၼ်းလင်ၼၼ်ႉၼႆ မိူဝ်ႈ TNLA ပႆႇမီးႁႅင်းၼၼ်ႉ ဢၼ်ၵမ်ႉထႅမ်ပၼ်ႁႅင်း လႄႈ သွၼ်ၵၢၼ်သိုၵ်းပၼ်ၼၼ်ႉ တေပဵၼ်သိုၵ်း SSPP။ ၵမ်းလိုၼ်းသုတ်းမႃး ပိူၼ်ႈႁၼ်သိုၵ်းၵူၼ်းလူင် SSPP ငိူဝ်ႈႁေ ပိူၼ်ႈပွႆႇပႅတ်ႈၵမ်းသိုဝ်ႈၶႃႈ။ ပိူၼ်ႈဢမ်ႇယုမ်ႇၸႂ် ပိူၼ်ႈႁၼ်ငိူဝ်ႈၼႃႇဢလႃးလႄႈ သင်ဝႃႈပွႆႇဝၢင်းပႅတ်ႈႁေ ၵႂႃႇႁူမ်ႈထႅင်ႈတၢင်ႇၵေႃႉ ဢၼ်ပဵၼ်ၵူၼ်းလႅတ်းၼၼ်ႉၼႆ။ ၼႂ်းဝၼ်းမိူဝ်ႈၼႆႉ ၵူႈၸုမ်းၸုမ်း ဢၼ်ပဵၼ်လုၵ်ႈၸုမ်း FPNCC ပိူၼ်ႈႁၼ်ဝႃႈ SSPP